ႁွင်ႉဝႃႈ ၵမ်းၼႆႉ ၼွင်ႉဢိူၺ်း ယိၼ်းၼႃႇၵေႃႈ ယိၼ်းၼႃႇ ဢဝ်လွႆးယႃႈ လွႆးယႃႈ တူဝ်သုင်တွႆႇၼွႆႉ ၵူၼ်းလဝ်ႈ ႁဝ်းထူပ်းမႅၼ်ႈၽွင် မိူဝ်ႈလႅတ်ႇၼႃႈၶႅၼ်ႇ ၽွင်ၶျယႃႇမႃးၼႆၼေႃႈ။ ငိုၼ်းသဵၼ်ႈၸႂ်ပီႈႁဝ်းတႄႉ ငိုၼ်းၼႃႇလႄႈ ၶမ်းၶပ်ႉတၢမ်ဝႆႉၼေႃႈ ၵုင်ႇတႃႇလႃႇ သေတႃႉၼႆၵေႃႈ ပေႃးဝႃႈဢမ်ႇလႆႈမီးပိင်ႇၺႃႇၺၢၼ်ႇၼႆၵေႃႈၼေႃႈ ႁူႉသႃႇလၢႆ။ ယိင်းဢႃႈ ၼွင်ႉဢိူၺ်း ပီႈဢႃႈ တူၺ်းလူး ၼႂ်းၼႃႈႁိူၼ်းၼႃႈယေး လွတ်ႈၼႃႈႁၢမ်းလွင်ႈငိုၼ်းလွင်ႈၶမ်းဝႆႉသေတႃႉၼႆၵေႃႈ မီးလွင်ႈတၢင်းႁူႉပၢႆႈ ပၺ်ႇၺႃႇၺၢၼ်ႇ ထူဝ်းၼႃႈဢွၼ်တၢင်း ငိုၼ်းလႄႈၶမ်းၼႆႉ ဢွင်ႇတၢင်းပိင်ႇၺႃႇၶႃႈ ၸႂ်ႉပိင်ႇၺႃႇၼႃႇ။ ၶမ်းမႃးႁၢင်ႈဢႃႇလီႁၵ်ႉဢိူဝ်ႈၼေႃႈ မိူၼ်သဵၼ်ႈၸႂ်သဵၼ်ႈၶေႃးပီႈႁဝ်းတႄႉ ပေႃးဝူၼ်ႉၼေႃႈ တူၺ်းလူး ငိုၼ်းလႄႈၶမ်း တီႈၼႂ်းယႃႈတႃႇ တိုၵ်ႉထူင်တိုၵ်ႉထွင် ၵေႃႈႁၢမ်းလွတ်ႈမီးဝႆႉၼႆၵေႃႈ ၼွၼ်းၼႃႈယဝ်ႉသေလႄႈ ဢဝ်ၶွပ်ႇမိုဝ်းတႃၼိူဝ်ၼႃႈဢူၵ်း ဝူၼ်ႉသေ သေ တႃႇတေၽၢၼ် ဢဝ်လွင်ႈတၢင်းပၺ်ႇၺႃႇၺၢၼ်ႇ လႅတ်းၼႃႈလူင်လၵ်း ႁႃၼႆဢိူဝ်ႈပီႈ ပီႈၼေႃႈ။ ၸွင်ႇဝႃႈ ၼွင်ႉဢွၼ်ႇၼႃႇပီႈ မီးသေငိုၼ်းၼႃႈၶမ်းၼမ်လိူဝ်ဢႃႇလႃႇၵေႃႈ တူၺ်းလူး တူဝ်သုင်တူၵ်းဝႃႈၵူၼ်းလဝ်ႈ ယိင်းႁဝ်း ပေႃးဝႃႈဢမ်ႇလႆႈမီးပၺ်ႇၺႃႇၺၢၼ်ႇ ၼႆၵေႃႈၼေႃႈ ၼုမ်ႇၼုမ်ႇဢွၼ်ႇဢိူဝ်ႈ ပီႈမၼ်းမျၢတ်ႈထူႇဢႃႇ သင်ၼႃႇႁၵ်ႉၼႃႇ။ ၵေႃႈပဵၼ်သထေးတႄႉ တိုၼ်းၵျႃႉၶႃႈ ပီႈၸၢႆးပိင်ႇၺႃႇၼႃႇ။ ငိုၼ်းလွင်ႈ ၼႂ်းသဵၼ်ႈၸႂ်သဵၼ်ႈၶေႃး သၽေႃးပီႈႁဝ်းဝူၼ်ႉၼႆတႄႉၼေႃႈ ၼုမ်ႇၼုမ်ႇဢွၼ်ႇၼႃႇ ၶျေႃးၼႃႈဝၼ်း ၸိုၼ်ႈငိုၼ်းၼႃႈတၼ်း ဢၼ်တွၼ်ႈႁဝ်းတႄႉၼေႃႈ လွင်ႈငိုၼ်းလႄႈၶမ်း လဵၵ်ႉယိင်းၼွင်ႉဢိူဝ်ႈပီႈဢႃႈ မီးလွင်ႈတၢင်းႁူႉပၢႆႈ ပၺ်ႇၺႃႇၺၢၼ်ႇ တိုၼ်းၼႃႈၶိုၼ်ႈဢွၼ်တၢင်း။ ယိင်းဢႃႈ ဝူၼ်ႉၼႃႈတူၺ်းလူး ႁၢမ်းလွတ်ႈမီးဢႃႈ ၶဝ်ငိုၼ်းဝႆႉသေတႃႉၼႆၵေႃႈ ပေႃးဝႃႈမီးလွင်ႈတၢင်းႁူႉပၢႆႈ ပၺ်ႇၺႃႇၺၢၼ်ႇၼႃႇ ၼႂ်းသဵၼ်ႈၸႂ်သဵၼ်ႈၶေႃးၵေႃႈ ဢမ်ႇၵႂႃႇမီးလွင်ႈတၢင်းၼႃႈ ၵွင်ႉတၢင်း ၶမ်လွင်ႈၼွင်ႉ လွင်ႈၼွင်ႉ မိူၼ်ၼင်ႇၵၢင်ၸႂ်ႁဝ်းတႄႉ မီးငိုၼ်းၶမ်းသေလၢႆလၢႆၼႆၵေႃႈ ပေႃးဢမ်ႇမီးတၢင်းႁူႉတၢင်းႁၼ်ၼႆၵေႃႈ မၼ်းတေသႃႇလၢႆလၢႆၵူၺ်းၼႃႇ။ ၶႃႈ ပီႈၸၢႆးပိင်ႇၺႃႇ ထႅင်ႈဢိတ်းဢွၼ်ႇ ထႅင်ႈသီႇႁႃႈၶေႃႈၶႃႈၼေႃႈ။ ဢေႃႈၶႃႈ လွင်ႈတၢင်းငိုၼ်းလႄႈၶမ်းၼႆႉ ဢွၼ်ၼႃႈ တေလႆႈပိင်ႇၺႃႇ ၸွင်ႇမႃးၵမ်းလင်ၼႆၶႃႈၼႃႈ။ ၶႅၼ်းဢဝ်ပႆမုင်ႈႁပ်ႉထွမ်ႇထႅင်ႈဢိတ်းၶႃႈၼေႃႈ။ ဢေႃႈၶႃႈ။ သင်ဝႃႈၵေႃႈပဵၼ်ပီႈၼႆႉၼႆႉၼႃႇ ငိုၼ်းလႄႈၶမ်းၼမ်ၼမ်ပီႈဢႃႈ ပေႃးပဵၼ်ၼၼ် ၽႂ်ၵေႃႈတိုၼ်းၸႂ်လမ်မႃးလႃးလႃး တီႈၵွၼ်ႇၶႃႈလူးပီႈဢႃႈ ပေႃးတေမီးသေငိုၼ်းၶမ်းၼႆႉ မီးလူတ်ႉမီးၵႃး ယဝ်ႉသေၶျၢင်ႇသေၶျႃႇ ႁႃၼေႃႈ ၼုမ်ႇၵၢၼ်ယႃႇပီႈၼေႃႈ ၵႃႈမိူင်းပိူၼ်ႈၼႆႉၵေႃႈ မၼ်းမူၼ်ႈသိူဝ်းၸႂ်ၼေႃႈ ပီႈဢိူၺ်း။ သင်ဝႃႈ ပေႃးပီႈၺႃႇၶမ်းသၢင်ႇ ၵေႃႈပဵၼ်ပီႈၸဝ်ႈ မီးၼမ်ၼႃႇၼႃႇ ၼႆၵေႃႈ မၼ်းၵုမ်ႇၼင်ႈယူႇၶႃႈ ႁဵတ်းၼႆဢႃႈ တႃႇတေသိုဝ်ႉတီႈၵိၼ်ၶဝ်ႈၽၵ်း ပီႈၵွၼ်ႇတၵ်း ၵူႈယၢမ်း ၵူႈယၢမ်းၵေႃႈ ၶမ်းၵေႃႈပဵၼ်ပီႈၸဝ်ႈ မၼ်းၸၢင်ႈႁဵတ်းၸိူင်ႉႁိုဝ်လႃႇ။ တူၺ်းၵွၼ်ႇၼႃႇ လူႇပီႈဢႃႈ သူပေႃးသေမီးသေငိုၼ်းလႄႈၶမ်းလႅင်ဝႃႈ ပီႈလႆႈၵိၼ်လႅင်ဢႃႈ လႆႈလူႇလႅင် လႆႈၸၢမ်ပႅင်ၼႆ ၽႂ်ၵေႃႈတိုၼ်းဝႃႈ ဢမ်ႇၶျေႃးဝႃႈ ပီႈဢိူၺ်းၸဝ်ႈ သႅင်ဢွၼ်ႇၼွင်ႉတႄႇတေႃႇတႆႈၶႆႈ သူၶဵတ်ႇဢူႈၼုမ်ႇၼုမ်ႇဢွၼ်ႇဢႃႈ ပီႈ ပဵၼ်သထေးၼႆႉမၼ်းၼႃႇၵႅၼ်ႇ ၵွႆပီႈမႃးလဝ်ႈ။ ၵွႆၵႃႈၶႃႈမႃး ၵူႈပဵၼ်ဢႃႈ ပီႈဢိူၺ်း သႃႇဝႃႇ ၼၢင်းတီႈပၢၵ်ႇဢႃႈ ဝၢင်းငိုၼ်းၼႃႈ လႄႈၶမ်းၼႆႉ မၼ်းၼႃႈ ဢၽေႃး ယႃႇယႃႇ ၶမ်းမႃးသင်ႇ ၶုၼ်ပီႈဢၸဝ်ႈ တူၺ်းလူးသူ ငိုၼ်းလႄႈၶမ်းၼႆႉ မၼ်းလႃႈ ဢၽေႃး ယႃႇယႃႇ သေလႄႈ မီးယႃႇၵႃႇမေႇ ၶၼ်ႇၼႃႇ သေလႄႈ မီးယႃႇၵႃႇမေႇ ၶၼ်ႇၼႃႇ သူၼႃႇ။ သင်ဝႃႈၶမ်းသင်ၵေႃႈ ပဵၼ်ပီႈၼႆႉၼႆႉၼေႃႈ ပေႃးပိၺ်ႇၺႃႇတဵမ်တူဝ်ၵေႃႈ ပီႈၶမ်းသင်ၵေႃႈ ပဵၼ်ပီႈ ပီႈဝႃႈႁေဝႃႈသူၼေႃႈ ဝၼ်းဝၼ်းလႄႈၶိုၼ်းလႄႈၶိုၼ်း လိၵ်ႈလႃႈလႃႈလိၼ်ၼေႃႈ ယင်းပီႈႁဝ်းၶႂ်ႈပၢၵ်ႇဝႃႈ ၶမ်းၵေႃႈ ပဵၼ်ပီႈ ၸဝ်ႈမီးပိၺ်ႇၺႃႇၺၢၼ်ႇၼႆၵေႃႈ ငိုၼ်းလႄႈၶမ်းၼႆႉ ဢွၼ်ၼႃႈထူဝ်း ငိုၼ်းလႄႈၶမ်းၼႆႉ ဢွၼ်ၼႃႈထူဝ်း ၼေႃႈပီႈဢိူၺ်း။ သင်ဝႃႈၶမ်းသင်ၵေႃႈ ပဵၼ်ၼႃႈပီႈၸဝ်ႈ ငိုၼ်းလႄႈၶမ်းၼႆႉ မၼ်းလႃႈဢၽေႃးယႂ်ႇ မီးၼမ်ဝႃႈပီႈမီးတေႃႇ သင်ၵေႃႈ ပဵၼ်ပီႈၸဝ်ႈ ၼေႃႈ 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 ၶႂ်ႈႁဵတ်းဢီႈသင်ဢၼ်ၼိုင်ႈၼႆၵေႃႈ ၼေႃႈ ၼေႃႈ ငိုၼ်းလႄႈၶမ်းၼႆႉ မၼ်းၼႃႈ တေဢွၼ်တၢင်း ပီႈဢွၼ်တၢင်း။ တီႈၵူၼ်းၼႃႈ လုၵ်ႈပီႈၸဝ်ႈၼႃႈ ထွမ်ႇသႃႇ ၼွင်ႉပီႈလၢတ်ႈၵႂႃႇယူႇဝႃႈၼေႃႈ သင်ပီႈဢၼု ဢၺၢမ်ႇသဵင်ၼၢင်းၼေႃႈ ပီႈသဵင်ၼၢင်း။ ၼေႃႈ ငိုၼ်းၼႃႈလႄႈၶမ်းၼႆႉ သိူဝ်မၼ်းၼႃႈ ဢၽေႃး ယႃႇယႃႇ သိူဝ်ၼေႃႈ ၼေႃႈ ၸၢႆးဝူၼ်ႉတူဝ်မႆႈၸႂ်မႆႈ ပႄႇသေၼႆႉ လွင်ႈငိုၼ်းလႄႈၶမ်းၼႃႈ သူၼႃႈ ၵွႆးၵႃႈ ငိုၼ်းလႄႈၶမ်းၼႆႉ ႁႃထႅင်ႈပၢႆ ပိၺ်ႇၺႃႇၺၢၼ်ႇ ၼႆၵေႃႈ မၼ်းဢွင်ႇ ဢဝ်ၵူႈမဵဝ်းဢၼ်ၼႃႈ ပေႃးမီးထႅင်ႈငိုၼ်းၼႃႈလႄႈၶမ်းယဝ်ႉ ၼေႃႈ ၶႂ်ႈႁႃထႅင်ႈမၼ်းၼႃႈ ပိၺ်ႇၺႃႇၺၢၼ်ႇ ၼႆၵေႃႈ မၼ်းဢွင်ႇ ဢဝ်ၵူႈမဵဝ်းဢၼ် မၼ်းၵေႃႈမီးၵႃႈမီးၶၼ် ဢၼ်ၼႃႈသူၼႃႈၼေႃႈ။ သင်ဝႃႈၶမ်းသင် ပီႈၸၢႆးပိၺ်ႇၺႃႇ ၵူႈပဵၼ်ပီႈ ငိုၼ်းလႄႈၶမ်းၼႆႉ ဢွၼ်ႁူဝ်ထူဝ်းတၢင်း ပီႈ ငိုၼ်းလႄႈၶမ်းၼႆႉ ဢွၼ်သေ သဵင်ၼၢင်းလႄႈ မႃးႁူပ်ႉထူပ်းမႃးပီႈၼႆၵေႃႈ ၶမ်းၵူႈပဵၼ်ပီႈၸဝ်ႈ ပွမ်ထႅမ်မီးတီႈၼေႃႈၼေႃႈ ငိုၼ်းလႄႈၶမ်း ယူႇသီၶျၢင်ႇသီၶျႃႇ ႁႃလူၼုမ်ႇၵၢၼ်ယၢၼ် ပီႈသဵင်ၼွင်ႉ တေလႆႈၸပ်းၶီႈမဵဝ်း ဢီႈသင်ၼိုင်ႈ မႃးႁူပ်ႉထူပ်းၵၼ်ၼေႃႈ။ သင်ဝႃႈမိူဝ်ႈၼႆႉ လိုၼ်းဢွၼ်ႇၶႃႈၸွမ်း တီႈဝႃႈပီႈဢိူၺ်းၸဝ်ႈ ၼၢင်းၼႆႉၵေႃႈ ၼေႃႈ လႆႈၶတ်းၼႂ်းၵီႈယႃႈတႅင် ၸပ်းလုတ်ႈၵႃးယူႇသီႇလီ ၼၢင်းလႆႈထူပ်းႁၼ်ၼႃႈ ၸိုင်သဵင်ၼွင်ႉလႆႈၺႃးၵၼ်ၼႃႈ ၼႆၵေႃႈပဵၼ်ယွၼ်ႉငိုၼ်းလႄႈၶမ်း ဢွၵ်ႇပဵၼ်မႃးယူႇ ပီႈပဵၼ်မႃး။ ၵွႆးၵႃႈၶမ်းမႃး ပီႈၶူးၵႃႈၶူၼ်ႉၶႃႈလႄႈ ပီႈဢိူၺ်းၸဝ်ႈ၊ ၵွႆးၵႃႈၸႃႉယႃႈ ပီႈၶူးၵႃႈဝူၼ်ႉၶႃႈလႄႈ ပီႈဢိူၺ်းၸဝ်ႈ၊ ငိုၼ်းလႄႈၶမ်းၼႆႉဢွၼ်ၼႃႈ ၵွႆးၵႃႈၼေႃႈ ပီႈၺႃႇၺႃႇၼႃႈ ဢၼ်ႁႂ်ႈမၼ်းၼႃႈ ဝႆႉတၢင်းလင်ဢႃႈ၊ ငိုၼ်းလႄႈၶမ်းၼႆႉ မၼ်းၼႃႈ ပၢၵ်ႇၼႄသဵၼ်ႈတၢင်းပၼ် ၼႆၶႃႈဢေႃႈ ၶႃႈဢေႃႈၼေႃႈ။ သင်ဝႃႈမိူဝ်ႈၼႆႉ ပီႈၺႃႇထႅင်ႈ ပီႈၺႃႇ ပီႈထႅင်ႈပၢႆးႁူႉၼေႃႈ ပီႈဢိူၺ်း၊ မိူဝ်ႈၼႆႉ ပီႈၵေႃႈယႃႇပေၸႂ်လူႉၸႂ်ၵွႆ မဵဝ်းသင်လႃးလႃး ႁႃလူႉၶုၼ်လီမွင်းသႃႇ ပီႈၼိူဝ်ပၢႆးႁူႉသႅင်ၼွင်ႉ ပၢႆးႁူႉၶုၼ်လပီႈ ဢၼ်ၼႃႇမႃးၵွင်ႉၵပ်းၵၢႆ ၵမ်းၼႆႉ သွင်ပီႈတင်းၼွင်ႉ ၶိုၼ်းဝၢႆးသေ မုၼ်းမႄးၵၼ်ႁိုဝ်ၼေႃႈ ပီႈၼေႃႈ။ ၼႆႉၵေႃႈ ပႆႇၶႅၼ်း ၸၢႆးသၢင်ႇ ၵူႈပဵၼ်ပီႈၸဝ်ႈႁဝ်းၵေႃႈ လီမူၼ်းမီးၵၼ်ၼႃႇ။ ငိုၼ်းလႄႈၶမ်းၼႆႉ ၼႆႉတီႈမၼ်းယူႇတၢင်းၼွင်ႉတၢင်းလင် ပဵၼ်ငဝ်ႈႁေႃငဝ်ႈဢူး ပီႈႁႂ်ႈထူးၵူႈလၢႆး လွင်ႈပၢႆးႁူႉၼႆႉၵေႃႈ ငိုၼ်းလႄႈၶမ်း ဢွၵ်ႇဢွၼ်တၢင်း ဢၢႆႈၶႃႈယဝ်ႉ ဢွၼ်တၢင်း။ ၵွႆးၵႃႈ ၶမ်းမႃးၵေႃႈ ပဵၼ်ပီႈဢူၺ်းၸဝ်ႈၼေႃႈ။ မိူဝ်ႈဝၼ်းၼႆႉ သူလႄႈႁဝ်းၼႆႉ မႃးလၢတ်ႈၼႄၵႂၢမ်းၵေႃႈၼေႃႈ ဢႃႇယုဢႃႇယၢမ်းလႄႈ မႃးၶီႈၸၢမ်ၼမ်ႉၵႂၢမ်းၵေႃႈၼေႃႈ ၼုမ်ႇၼုမ်ႇဢွၼ်ႇၼႃႇ။ ပေႃးဝႃႈပၢႆးပိင်ႇၺႃႇၺၢၼ်ႇ သူတေပဵၼ်ထႅင်ႈပၢႆးဝွၼ်းၼႆ တီႈၸႂ်ပီႈသုမ်းၵၼ်ၼႃႇ။ ပေႃးဝႃႈၶုၼ်ပီႈမီးဝႃႈ ပေႃးဝႃႈၶုၼ်ပီႈႁဝ်းဝႃႈၼေႃႈ ပိင်ႇၺႃႇၺၢၼ်ႇ မီးၵႃႈမီးၶၼ် ၼႆ တီႈၸႂ်ပီႈသုမ်းၵၼ် ၶႃႈယဝ်ႉ ၶႃႈယဝ်ႉၼေႃႈ။ သင်ဝႃႈပီႈၼႆႉၼႆႉၼေႃႈ ပီႈၵျႃႉၵေႃႈ ပီႈဢမ်ႇၶႅၼ်ႇ ပီႈၼွင်ႉၵျႃႉၼႆႉၵေႃႈ ၼွင်ႉမႅၼ်ႈႁႅၼ်ႇ ပီႈၶမ်းၼႆႉ လၢတ်ႈ မိူဝ်ႈၼႆႉလၢတ်ႈၵၼ် ႁႂ်ႈပူႇလုင်းပူႇလႅၼ်ၼႃႇ ပီႈဢူၺ်းၸဝ်ႈ။ ဢေႃႈ ၵူႈပဵၼ်ပီႈၼႃႇ ငိုၼ်းလႄႈၶမ်းၼႆႉ ဢွၼ်ငဝ်ႈၼႆၵေႃႈ ၼေႃႈ ပိင်ႇၺႃႇၺၢၼ်ႇ မႃးပႃးတၢင်းလင် ၸႂ်ၵူႈပဵၼ်ပီႈၸဝ်ႈႁဝ်း လီလီမူၼ်းမႄးၵၼ်ၼေႃႈ။ သင်ဝႃႈငိုၼ်းလႄႈၶမ်း ဝႃႈၼႆၵေႃႈ ၶမ်းသင် ၵူႈပဵၼ်ပီႈၸဝ်ႈ ဢေႃႈၼေႃႈ မီးၵႃႈမီးၶၼ်ၼႃႇ ပိင်ႇၺႃႇၺၢၼ်ႇၼႆႉၵေႃႈ ပဵၼ်ထႅင်ႈပၢႆးႁူႉပၢႆးႁၼ် ၸႂ်ၵူႈပဵၼ်ပီႈၸဝ်ႈ ၵူၺ်းၵႃႈၼေႃႈၼေႃႈ ဢၼ်ၼႆႉမၼ်း လေႃႇမီးဝႆႉသွင်တၢင်း ယူႇပီႈသွင်တၢင်း။ ၶမ်းမႃးၵေႃႈ ပဵၼ်ၼႃႈပီႈဢူၺ်းၸဝ်ႈ သွင်ပီႈတင်းၼွင်ႉ သွင်ၼွင်ႉတင်းပီႈမႃးၶႄႇ ၵႂၢမ်းဢၼုဢၺၢမ်ႇ ဝႃႈၼႆၵေႃႈ ၶမ်းမႃးၼေႃႈၼေႃႈ သူဝႃႈ ၵွႆးၵႃႈၼေႃႈၼေႃႈ ၽႂ်ၵေႃႈဢမ်ႇႁွၼ်ႇၼႃႇ။ ၵမ်းၼႆႉ သဵင်ၼွင်ႉႁဝ်းၵေႃႈ တေၶျႃႉၶျေႃႉယွၼ်ႇ မွင်မွင်ဢွၼ်ႇ ငိုၼ်းလႄႈၶမ်းၵေႃႈ ႁဝ်းလူဝ်ႇ တီႈၺႃႇၺၢၼ်ႇ တူဝ်ၵူဝ်ႁဝ်းၵေႃႈၼေႃႈ လူဝ်ႇလီလႆႈမီးထႅင်ႈပၢႆးႁူႉပၢႆးမေႃ တီႈၺႃႇၺၢၼ်ႇၼႆႉၵေႃႈ ႁဝ်းလူဝ်ႇမီးဝႆႉ ပၢႆးႁူႉပၢႆးမေႃယဝ်ႉ ယဝ်ႉပီႈ ယဝ်ႉပီႈၼေႃႈ။ ဢၼ်ၼႆႉၶႃႈၼေႃႈ ပီႈၸၢႆးပိင်ႇၺႃႇၼႆႉ သွင်ၼွင်ႉပီႈႁဝ်း ႁမ်ႉဝႃႈ ပိင်ႇၺႃႇၼႆႉ ၵျႃႉၶႅၼ်ႇႁႂ်ႈငိုၼ်းၶမ်း ၼွင်ႉၵေႃႈ သမ်ႉဝႃႈ ႁင်းပီႈႁဝ်းၶႃႈ ငိုၼ်းၶမ်းၼႆႉ ဢွၼ်ငဝ်ႈ ငိုၼ်းၶမ်းၼႆႉ တေဢွၼ်တၢင်း ငိုၼ်းၶမ်းၼႆႉ မီးၵႃႈၶၼ်ႁႂ်ႈပိင်ႇၺႃႇၼႆႉ ပေႃးပဵၼ်ၸိူင်ႉၼၼ်ၼႆ ပီႈလႄႈၼွင်ႉ ၼွင်ႉလႄႈပီႈ လူဝ်ႇလႆႈၶိုၼ်းမူၼ်ႉမႄးၵၼ်ၶႃႈ ပီႈၼႆႉ။ ငိုၼ်းလႄႈၶမ်းၼႆႉ ဢမ်ႇမီးၵေႃႈဢမ်ႇပဵၼ်ၶႃႈၼေႃႈ ပီႈ။ ပိင်ႇၺႃႇၼႆႉၵေႃႈ ဢမ်ႇမီးၵေႃႈဢမ်ႇပဵၼ်ၼႆ ၸွမ်းၼင်ႇၼႆ သွင်ပႃႈသွင်ၽၢႆႇၼႆႉ ပိင်ႇၺႃႇၵေႃႈ လူဝ်ႇလႆႈမီးၶႃႈၼႆ။ ငိုၼ်းလႄႈၶမ်းၼႆႉ ဢွၼ်ငဝ်ႈ ပေႃးဢမ်ႇမီးငိုၼ်းၶမ်းၵေႃႈ ဢမ်ႇၸၢင်ႈႁႃပိင်ႇၺႃႇၶႃႈ ပီႈၸၢႆးပိင်ႇၺႃႇဢိူၺ်းၼႆ။ ၸွမ်းၼင်ႇၶေႃႈသူပ်းသၢႆၵႂၢမ်းပီႈႁဝ်းၶႃႈ ၶႂ်ႈမူၼ်ႉမႄးၸိူင်ႉႁိုဝ်ၼႆ ၶိုၼ်းၶႂ်ႈလၢတ်ႈၼႄၼွင်ႉၸိူင်ႉႁိုဝ်ၼႆၵေႃႈ သပ်းလၢၼ်းလႅင်းၼႄၼွင်ႉထႅင်ႈဢိတ်းဢွၼ်ႇၶႃႈၼႆ ပီႈၼႃႇ။ လၢတ်ႈယဝ်ႉ ႁဝ်းၵေႃႈဢမ်ႇပဵၼ်ႁၢင်ႈၶႃႈ။ ဢေႃႈၶႃႈ။ သင်ဝႃႈၵမ်းၼႆႉ ၼွင်ႉႁေႃမႃးလၢတ်ႈပၼ်ႁဝ်းမႃး ႁဝ်းတေၶိုၼ်းထေႃႇလူပ်ႉၸႃၵႂၢမ်းလဝ်ႈ တွင်းဢဝ်ၵႂၢမ်းႁဝ်းလႅင်းလႅင်းၼႃႇ သဵင်ပဵင်းၵေႃႈႁၵ်ႉၵေႃႈပဵင်း ပိူၼ်ႈမၢၼ်ႈၼႃႇ မၢၼ်ႈပၢၼ် တီႈႁဝ်းလၵ်ႉဢဵတ်းၼႃႇလိူဝ်။ သိူဝ်ဢိူၺ်း တူၺ်းလူးၼေႃႈ ၶေႃႈလႂ်ၶေႃႈလႂ်ၵေႃႈ လဝ်ႈဝႃႈ ငိုၼ်းၼႃႈလႄႈၶမ်းၼႆႉ သဵင်လဵၵ်ႉယိင်းၼွင်ႉ ဢိူဝ်ႈ ပီႈၼွင်ႉၵပ်းၽေႃႇ တၼ်းမၼ်းၶိုၼ်ႈလိူဝ်။ ဢေႃႈၶႃႈ ပဵၼ်ၸိူင်ႉၼၼ်ၶႃႈ ပီႈၸၢႆးပိင်ႇၺႃႇၼႃႇ ပီႈၼႆႉၵေႃႈ ငိုၼ်းလႄႈၶမ်းဢွၼ်ငဝ်ႈၶႃႈ။ ၼွင်ႉဢိူၺ်း ထႅင်ႈလွင်ႈၼိုင်ႈ ၼွင်ႉဝႃႈ ၸပ်းၼႃႈၶီႈ လေႃးလီသီမၢၵ်ႇဝႃႈ ၸၢၵ်ႈၼႃႈပၼ်ႇၵဝ်ႈလိမ်ႇ သေလႄႈလႅၼ်ႈဢဵၼ်ႁွတ်ႈၼႃႈ ပွတ်းၼႃႈၼႆႉ ဢိူဝ်ႈ ပီႈဢႃႈ မီးဝႆႉငိုၼ်းဝႆႉၶမ်းဝႆႉသေတႃႉၼႆၵေႃႈ ၵူၺ်းၵႃႈၼႆႉ ၼေႃႈ လွင်ႈလူတ်ႉလွင်ႈၵႃးၼႆႉ ပဵၼ်လူၺ်ႈပၢႆးပၺ်ႇၺႃႇၺၢၼ်ႇ ႁဵတ်းၼႃႈလႆႈပဵၼ်ၼႃႇမႃး။ ပေႃးဢမ်ႇမီးငိုၼ်းသိုဝ်ႉ ၵေႃႈဢမ်ႇၸၢင်ႈႁဵတ်းၶႃႈ တီႈၸႂ်ပိင်ႇၺႃႇၼႃႇ။ လွင်ႈၸိူင်ႉၼႆၼႆႉ မၼ်းၵေႃႈတေမီးတင်းသွင်ၽၢႆႇလႆႈၶႃႈ။ ပေႃးပီႈႁဝ်းဝၼ်းၼႆႉတႄႉ လိုၼ်းၼွင်ႉဢိူဝ်ႈၼေႃႈ တူၺ်းလူး မီးဝႆႉငိုၼ်းဝႆႉၶမ်းမႃး ထၢၼ်ႇတဵမ်တဵၵ်းၼႆၵေႃႈ ပေႃးထၢၼ်ႇဢမ်ႇလႆႈမီးပိင်ႇၺႃႇၺၢၼ်ႇၼေႃႈ ဢၼ်ပိူၼ်ႈႁဵတ်းၶၢႆ မၼ်းႁူႉသႃလၢႆယဝ်ႉဢိူဝ်ႈ ယဝ်ႉဢိူဝ်ႈၼႃႇ။ သင်ဝႃႈၼွင်ႉဢွၼ်ႇၼႃႇပီႈ တူၺ်းယႃႇလူႇပေႃးပဵၼ် လွင်ႈဢၼ်ၵိုၵ်းသေၵၢပ်ႈပၢၼ်မိူင်းၵူၼ်းၼေႃႈ ၵိုၵ်းသေၵူၼ်းၼႃးႁဝ်း ၵိုၵ်းသေၼႂ်းႁိူၼ်းၼႂ်းယေး ၵိုၵ်းၽူဝ်ၵိုၵ်းမေးတႄႉၼေႃႈ လွင်ႈငိုၼ်းလႄႈၶမ်း မႃးႁူမ်ႈပႃးပၺ်ႇၺႃႇၺၢၼ်ႇ ၼႆၵေႃႈၼေႃႈ လူဝ်ႇမီးယႃႇၽွမ်ႉပဵင်းၵၼ်ၼေႃႈ ၸိူဝ်း။ ၶႃႈ သင်ၸိူဝ်ႉလၢတ်ႈၶဝ်ၼႆႉ ပဵၼ်ဢွၼ်တၢင်းတႄႉ ဢမ်ႇလႆႈထဵင်ၵၼ်ၶႃႈၼေႃႈ။ ဢၼ်ၼႃႈၼႆႉ လိုၼ်းၼွင်ႉဢိူဝ်ႈပီႈ ၼႂ်းသဵၼ်ႈၸႂ်သဵၼ်ႈၶေႃး ပီႈႁဝ်းၵေႃႈ လွမ်ဝူၼ်ႉ တူၺ်းလူး မီးလွင်ႈငိုၼ်းလွင်ႈၶမ်းဝႆႉသေတႃႉ ၼႆၵေႃႈ ၼႂ်းသဵၼ်ႈၸႂ်သဵၼ်ႈၶေႃးသမ်ႉ ဢဵၼ်ၼင်ႇဢၼ်ၶႆႈ ၸိုင်ႁႂ်ႈပေႃးလႆႈမီးလွင်ႈတၢင်းႁူႉပၢႆႈ ပၺ်ႇၺႃႇၺၢၼ်ႇ ၶိုၵ်ႉၶႅင်ႇထူင်။ လိၼ်ၼႃႈၼွင်ႉဢိူဝ်ႈၼေႃႈ ပေႃးၼမ်ႉၸႂ်ၼမ်ႉၶေႃး လဵၵ်ႉၶျေႃးၼွင်ႉႁဝ်း ဝူၼ်ႉမဵဝ်းၸိူင်ႉၼၼ်ၵေႃႈ ႁဝ်းၵေႃႈၼေႃႈ ဝူၼ်ႉမဵဝ်းၸိူင်ႉၼၼ်သူၼေႃႈ။ ဢၼ်ၼႆႉ ၽႂ်ၵေႃႈၼေႃႈ တေႃႇယႃႇၵႂႃႇ တေႁႂ်ႈမီးလွင်ႈၸင်းၵၼ်ၼႄႇၼေႃႈ။ သင်ဝႃႈၼွင်ႉဢိူဝ်ႈ ပေႃးဢၼ်ၼၼ်ႉ ၼႂ်းၸႂ်ၼႂ်းၶေႃးၼေႃႈ ၼူၼ်းၼႃႈၶျေႃး မိူၼ်သေတၢင်းႁဝ်းၵေႃႈ တူၺ်းလူး ပီႈတႄႉ ၶႂ်ႈဢၼ်ၸူဝ်ႈယိင်းလဝ်ႈ တိၼ်ပႆဝၢင်းၶဝ်ႈ ဝၢင်းၶဝ်ႈ ယုၵ်ႉယဵပ်ႇမႃး ယၢင်ႈဝၢင်းပႆ။ ဝႃႈလဵၵ်ႉၶျေႃးၼင်ႇဢႃႇၼႃႇ ၽွမ်ႉၸႂ်ၽွမ်ႉၶေႃး လဵၵ်ႉၶျေႃးၼင်ႇဢိူဝ်ႈၼေႃႈ တၢင်းဝူၼ်ႉသူၵေႃႈ မိူၼ်ပီႈႁဝ်းဝူၼ်ႉ ႁဝ်းၶႂ်ႈၸူဝ်ႈႁွင်ႉဢဝ်ၼွင်ႉ တိၼ်ယုၵ်ႉဝၢင်း ၵေႃႈယုၵ်ႉဝၢင်း တႆႈပႆယၢင်ႈလွႆးလွႆး။ ပေႃးယႃႇၵႃႈဢၼ်ၼႆႉ ပေႃးဝႃႈ တေယႃႇၶႄႉၵၼ် လွင်ႈတၢင်းႁူႉသေလႄႈ ငိုၼ်းလႄႈၶမ်း ၵေႃႈသဵင်လဵၵ်ႉယိင်းၼွင်ႉဢိူဝ်ႈပီႈယႃႇ မၼ်းတေႃႇႁႂ်ႈတၢၼ်းပဵၼ်ၼေႃႈသူၼေႃႈ။ ဢၼ်ၼႆႉ ႁဝ်းၵေႃႈတေလႆႈယိၼ်းၶျႃႉၵိုတ်းၼႃႇဝႆႉဝၢင်းထွႆ ဢၼ်ၼႆႉၼေႃႈ ၼုမ်ႇၼုမ်ႇဢွၼ်ႇၼႃႇ ဢိူဝ်ႈၼေႃႈ ႁဝ်းလူဝ်ႇမေႃဝူၼ်ႉမေႃႁူမ်ၸွမ်းၵၼ်။